မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 2 လိူၼ်ဢေႃးၵၢတ်ႉ ပီၶရိတ်ႉ 2024 ပီတႆး 2118 ၼီႈ လိူၼ် 8 လွင်ႈ 13 ၶမ်ႈ ဝၼ်းသုၵ်း ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ်ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ်တေလႆႈငိၼ်းထွမ်ႇ ၵူၼ်းပၢႆႈၽေးသီႇသႅင်ႇ ပွၵ်ႈၶိုၼ်းႁိူၼ်း ၽႃႇၺႃးမၢၵ်ႇလူႉတၢႆ 10 ပၢႆယဝ်ႉ။ ၶိူင်ႈမိၼ်သိုၵ်းမၢၼ်ႈပွႆႇမၢၵ်ႇ ႁူင်းယႃလဝ်ႉၵၢႆး မႄႈမၢၼ်းတင်းလုၵ်ႈဢွၼ်ႇ မၢတ်ႇၸဵပ်းလူႉတၢႆၼမ်။ SSLRU ပိုၼ်ၽၢဝ်ႇ ႁွင်ႉၵူၼ်းသိုၵ်းမႂ်ႇ တႃႇၵၢၼ်လုၵ်ႉၽိုၼ်ႉ။ ၵူၼ်းပၢႆႈၽေးသိုၵ်းပၢင်လွင်း ၸပ်းတၢင်းပဵၼ်တွင်ႉ ထိုင်တီႈလူႉတၢႆၼမ်။ ဢိၵ်ႇပႃးၶၢဝ်ႇဢၼ်လီသူၼ်ၸႂ် တင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး ပွင်ႈၵႂၢမ်းလွင်ႈ ႁွင်ႈမိူင်းတၼ် ၼမ်ႉဢမ်ႇလႆ ၵူၼ်းတႃႈၶီႈလဵၵ်း ထူပ်းၽေးၼမ်ႉထူမ်ႈၵူႈပီ ၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ၸၢႆးယွတ်ႈၶမ်း တေႁူမ်ႈၵၼ် ႁၢႆးငၢၼ်းၶၢဝ်ႇငၢဝ်းၵႂႃႇၶႃႈဢေႃႈ။ သိုၵ်းမၢၼ်ႈယိုတ်းမိူင်း တင်းပျီႇတူႉၸိတ်ႉပဢူဝ်း PNO တဵၵ်းၶၢၼ်းႁႂ်ႈၵူၼ်းပၢႆႈၽေးသိုၵ်း ဝဵင်းသီႇသႅင်ႇ ပွၵ်ႈမိူဝ်းၶိုၼ်းႁိူၼ်း ၽႃႇၺႃးမၢၵ်ႇမႅင်းၾင်လိၼ် မၢၵ်ႇမိုဝ်ႉၸိုၼ်းယၢမ်း ၵိုတ်းၶၢင်ႉဝႆႉ မိူဝ်ႈပၢင်တိုၵ်းသေ ၵူၼ်းမိူင်းမၢတ်ႇၸဵပ်းလူႉတၢႆ 10 ပၢႆယဝ်ႉ ဝႃႈၼႆ။ တႄႇႁၢင်လိူၼ်ၸုၼ်ႇပူၼ်ႉမႃးၼႆႉ သိုၵ်းမၢၼ်ႈတင်း PNO တဵၵ်းၶၢၼ်းၵူၼ်းပၢႆႈၽေး ႁႂ်ႈပွၵ်ႈၶိုၼ်းႁိူၼ်း လွင်ႈငိုတ်ႈပႃးဝႃႈ သင်ဢမ်ႇပွၵ်ႈမိူဝ်းတီႈသိမ်းႁိူၼ်းၼႆလႄႈ ၵူၼ်းပၢႆႈၽေးသိုၵ်း မွၵ်ႈ 30,000 ဢွၼ်ၵၼ်ပွၵ်ႈမႃးၶိုၼ်းႁိူၼ်း ၼႂ်းၸႄႈဝဵင်းသီႇသႅင်ႇ။ ၽွင်းပွၵ်ႈမိူဝ်းႁိူၼ်း ၽႃႇၺႃးမၢၵ်ႇမႅင်းၾင်လိၼ် တင်းမၢၵ်ႇမိုဝ်ႉၸိုၼ်းယၢမ်း ဢၼ်ၵိုတ်းၶၢင်ႉမိူဝ်ႈပၢင်တိုၵ်း မၢတ်ႇၸဵပ်းလူႉတၢႆ 10 ပၢႆ။ ၵမ်ႈၼမ် ၵူၼ်းမိူင်းၽႃႇၺႃးမၢၵ်ႇ တီႈတၢင်းၵႂႃႇႁႆႈၵႂႃႇသူၼ် သဵၼ်ႈတၢင်းၵူၼ်းၵႂႃႇမႃးၼမ်လႄႈ ၼႂ်းႁိူၼ်းယေးမၢင်တီႈၼႆ ၽူႈၶဝ်ႈၸုမ်းၵူၼ်းၼုမ်ႇပဢူဝ်း PYO လၢတ်ႈဝႆႉၼင်ႇၼႆ။ ယၢမ်းလဵဝ် ၼႂ်းၸႄႈဝဵင်းသီႇသႅင်ႇ သဵင်ၵွင်ႈယဵၼ်ဝႆႉသေတႃႉ ၵူၼ်းပၢႆႈၽေး ပွၵ်ႈႁိူၼ်းယၢပ်ႇၽိုတ်ႇ တႃႇပူၵ်းပွင်ၼႃႈႁိူၼ်းၶိုၼ်း။ ယူႇတီႈသိုၵ်းမၢၼ်ႈတင်း PNO တဵၵ်းၶၢၼ်းႁႂ်ႈပွၵ်ႈၶိုၼ်းႁိူၼ်းသေတႃႉ ဢမ်ႇမီးလွင်ႈၵမ်ႉၸွႆႈပၼ်သင်။ ဢိင်ၼိူဝ်လွင်ႈၼႆႉသေ သိုဝ်ႇတႆးသိုၵ်းမၢၼ်ႈ ပိုၼ်ၽၢဝ်ႇဝႆႉဝႃႈ ႁိူၼ်းယေးၾႆးမႆႈလူႉၵွႆ မိူဝ်ႈပၢင်တိုၵ်းၼၼ်ႉ ၵမ်ႉၸွႆႈၼိုင်ႈလင်လႂ် 10 သႅၼ် ဝႃႈၼႆသေတႃႉ ၵူၼ်းမိူင်းဢမ်ႇလႆႈႁပ်ႉတဵမ် ဝႃႈၼႆ။ တေႃႇထိုင်ယၢမ်းလဵဝ် ၵူၼ်းမိူင်းလႆႈယူႇၵႄႈလွင်ႈလိူတ်ႇမႆႈ ဢမ်ႇမီးလွင်ႈႁူမ်ႇလူမ်ႈ။ လိူဝ်သေၼၼ်ႉ ၵူၼ်းမိူင်းမၢတ်ႇၸဵပ်း ယွၼ်ႉပၢင်တိုၵ်း မီး 140 ပၢႆ။ လဵၵ်ႉယႂ်ႇၼုမ်ႇထဝ်ႈ ၸိူဝ်းတိုၵ်ႉၶိုၵ်ႉပၢႆးၸႂ် မီးတင်းၼမ်ထႅင်ႈၼႆ ၸုမ်းၵူၼ်းၼုမ်ႇပဢူဝ်း တႅမ်ႈဢွၵ်ႇဝႆႉ ၼႂ်းၽိုၼ်တၢမ်းငဝ်းလၢႆး ၽွၼ်းတုမ်ႉယွၼ်ႈ ယွၼ်ႉပိူဝ်ႈသိုၵ်း မီးၼင်ႇၼႆ။ ဝၼ်းထူၼ်ႈ 2 လိူၼ်ထူၼ်ႈ 8 ဝၼ်းသုၵ်း ယၢမ်းၵၢင်ၼႂ်ၸဝ်ႉ မွၵ်ႈ 1 မူင်း ၽွင်းၵူၼ်းမိူင်းၼွၼ်းလပ်းယဵၼ် သိုၵ်းမၢၼ်ႈယိုတ်းမိူင်း ၸႂ်ႉၶိူင်ႈမိၼ်တိုၵ်း ပွႆႇမၢၵ်ႇသႂ်ႇႁူင်းယႃ တီႈဝဵင်းလဝ်ႉၵၢႆး ၸိုင်ႈတႆးပွတ်းႁွင်ႇ မႄႈမၢၼ်းတင်းလုၵ်ႈဢွၼ်ႇ 10 ပၢႆ မၢတ်ႇၸဵပ်းလူႉတၢႆ ဝႃႈၼႆ။ ၶိူင်ႈမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇႁိမ်းႁူင်းယႃ လၢႆလၢႆၵမ်း ၾႆးလုၵ်ႉမႆႈႁၢဝ်ႈႁႅင်း။ လုၵ်ႈၸုမ်းသိုၵ်းၵူဝ်းၵၢင်ႉ မႃးယိုတ်းၾႆးသေ ႁၢမ်ႈၵူၼ်းမိူင်းၶဝ်ႈဢွၵ်ႇဝႆႉ။ လွင်ႈၵူၼ်းမိူင်းမၢတ်ႇၸဵပ်းလူႉတၢႆ ဢမ်ႇယွမ်း 10 ၵေႃႉ ပႃးလုၵ်ႈဢွၼ်ႇတင်းမႄႈမၢၼ်းၼႆ ၵူၼ်းပိုၼ်ႉတီႈလဝ်ႉၵၢႆး ၵေႃႉၼိုင်ႈလၢတ်ႈ။ ဢိင်ၼိူဝ်လွင်ႈလုၵ်ႈဢွၼ်ႇတင်းမႄႈမၢၼ်းလူႉတၢႆၼႆႉ ယူႇတီႈၸုမ်းႁဝ်းၶႃႈ ဢမ်ႇယိုၼ်ယၼ်လႆႈ။ ၼႂ်းဝၼ်းၽတ်း ယၢမ်းၵၢင်ၶမ်ႈၼႆႉ ၸုမ်းႁူမ်ႈႁွမ်းသိုၵ်းၵူဝ်းၵၢင်ႉ MNDAA လေႃႇတိုၵ်း တပ်ႉငဝ်ႈငုၼ်းတိူင်းသိုၵ်း ၸဵင်ႇႁွင်ႇဝၼ်းဢွၵ်ႇ တီႈဝဵင်းလႃႈသဵဝ်ႈ ၽၢႆႇၼိုင်ႈ ဢမ်ႇပဵၼ်ပၢင်တိုၵ်းသေ သိုၵ်းမၢၼ်ႈၸႂ်ႉၶိူင်ႈမိၼ် ပွႆႇမၢၵ်ႇသႂ်ႇၼႂ်းဝဵင်းလဝ်ႉၵၢႆး လင်ႁိူၼ်းၾႆးမႆႈလူႉၵွႆ 10 ပၢႆ။ တႄႇၵၢင်လိူၼ်ၸူႇလၢႆႇမႃးၼႆႉ ၶိူင်ႈမိၼ်သိုၵ်းမၢၼ်ႈ တင်ႈၸႂ်ပွႆႇမၢၵ်ႇသႂ်ႇ တီႈဝဵင်းလဝ်ႉၵၢႆး ဢမ်ႇယွမ်းသီႇၵမ်းယဝ်ႉ။ ၵူၼ်းမိူင်းလူႉတၢႆ 20 ပၢႆ မၢတ်ႇၸဵပ်းတင်းၼမ်။ လင်ႁိူၼ်းလႄႈႁူင်းႁႅမ်း လူႉၵွႆၸွမ်းထႅင်ႈ။ တီႈဝဵင်းလႃႈသဵဝ်ႈသမ်ႉ သိုၵ်းမၢၼ်ႈယိုတ်းမိူင်း တင်းၸုမ်းႁူမ်ႈႁွမ်းသိုၵ်းၵူဝ်းၵၢင်ႉ MNDAA တိုၵ်ႉၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉႁၢဝ်ႈႁႅင်း။ တပ်ႉၸုမ်းလုၵ်ႉၽိုၼ်ႉၵူၼ်းမိူင်း ၸိုင်ႈတႆးပွတ်းၸၢၼ်း Southern Shan Local Revolution Union SSLRU ပိုၼ်ၽၢဝ်ႇဢွၵ်ႇ ၼႂ်းဝၼ်းထီႉ 31 လိူၼ်ၸူႇလၢႆႇ ပူၼ်ႉမႃးၼႆႉဝႃႈ ၸွမ်းၼင်ႇမၢႆမီႈတမ်းဝၢင်းဝႆႉသေ မွၵ်ႇႁွင်ႉၵူၼ်းသိုၵ်းမႂ်ႇ တႃႇၽဵဝ်ႈမူၺ်ႉပိူင်ၸဝ်ႈဢႃႇၼႃႇသိုၵ်းသေ တႃႇဢွၵ်ႇပဵၼ်မႃး မိူင်းႁူမ်ႈတုမ်ၾႅတ်ႇတရႄႇ ဢၼ်ၸႅတ်ႈၸၢင်ႇ ဝႃႈၼႆ။ သင်ၶႂ်ႈၶဝ်ႈပဵၼ်လုၵ်ႈၸုမ်းလုၵ်ႉၽိုၼ်ႉသိုၵ်းမၢၼ်ႈၼႆ ငဝ်ႈၶၢမ်ႇပိုၼ်ႉ တေလႆႈမီးဢႃႇယု 18၊ တေလႆႈပဵၼ်ၵူၼ်းယူႇလီၵႅၼ်ႇၶႅင် ၶၢမ်ႇတၢမ်ႇႁိူဝ်းလႆႈ၊ တေလႆႈပဵၼ်ၵူၼ်းမီးၸႂ်ၵႅၼ်ႇၶႅင်။ ၽွင်းၶဝ်ႈႁၢပ်ႇၵၢၼ်သိုၵ်းၼၼ်ႉ တေလႆႈၸွမ်းပိူင်တိုဝ်းၵမ်မူႇဝႃႇတႃႇ ဢၼ်ၸုမ်းမၵ်းမၢႆဝႆႉ၊ တေထတ်းၸွမ်းပိူင်ၸိူဝ်းၼႆႉသေ ႁွင်ႉဢဝ်ၵႂႃႇ ဝႃႈၼႆ။ တပ်ႉၸုမ်းလုၵ်ႉၽိုၼ်ႉၵူၼ်းမိူင်း ၸိုင်ႈတႆးပွတ်းၸၢၼ်း SSLRU ၼႆႉ ဝၢႆးလင်သိုၵ်းမၢၼ်ႈယိုတ်းမိူင်း တႄႇၶွတ်ႇၽွတ်ႈပဵၼ်ၸုမ်းမႃး ႁိုင်ၶၢဝ်းတၢင်း 2 ပီယဝ်ႉသေ ႁူမ်ႈႁွမ်းၸွမ်းၸုမ်းဢူၺ်းလီ ၼႂ်းမိူင်းယၢင်းလႅင် တူင်ႉၼိုင်ၵၢၼ်သိုၵ်းဝႆႉၼႆ ၸၢႆးပၢင်ႇၾႃႉ ၽူႈၶဝ်ႈၸုမ်း SSLRU တွပ်ႇပႆႇလီသိုဝ်ႇမႄႈၶူင်း ၼင်ႇၼႆ။ တႄႇၵၢင်လိူၼ်ၸူႇလၢႆႇပူၼ်ႉမႃး ၾူၼ်တူၵ်းဢမ်ႇထၢတ်ႇ ၼႂ်းၸႄႈဝဵင်းပၢင်လွင်း ၸိုင်ႈတႆးပွတ်းၸၢၼ်း ၵူၼ်းပၢႆႈၽေးသိုၵ်း ၸပ်းတၢင်းပဵၼ်တွင်ႉၵႂႃႇတွင်ႉႁႄႉ ထိုင်တီႈလူႉတၢႆ ဢမ်ႇယွမ်းႁူၵ်းၵေႃႉယဝ်ႉ။ ၵမ်ႈၼမ်ပဵၼ်ၵူၼ်းထဝ်ႈ ၵူၼ်းဢႃႇယုယႂ်ႇ ဝႃႈၼႆ။ ၵူၼ်းပၢႆႈၽေးသိုၵ်း တီႈသုၼ်ပၢႆႈၽေး ၶျွင်းပျွင်း ၼႂ်းၸႄႈဝဵင်းပၢင်လွင်းၼႆႉ ၸပ်းတၢင်းပဵၼ်တွင်ႉၵႂႃႇတွင်ႉႁႄႉ ဢၼ်ၵႆႉပဵၼ်ၸွမ်းယႃႈသီႇၶၢဝ်းၽူၼ် ယႃႈၽိုတ်ႇယႃႈယႃ မေႃယႃၵေႃႈဢမ်ႇယိၼ်းထိုင်လႆႈသေ ၵူၼ်းပၢႆႈၽေးၸိူဝ်းၸပ်းတၢင်းပဵၼ်တွင်ႉဝႆႉၼၼ်ႉ လႆႈဢဝ်လၢႆးယူတ်းယႃၼႂ်းပိုၼ်ႉတီႈ ယူတ်းယႃၵီႈလိတ်ႈဝႆႉၵူၺ်းၼႆ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ ၵူၼ်းပၢႆႈၽေးသိုၵ်းၼႂ်းၸႄႈဝဵင်းပၢင်လွင်းၼႆႉ ဢမ်ႇမီးငိုၼ်းၶဝ်ႈ ဢမ်ႇၸၢင်ႈႁႃသိုဝ်ႉယႃႈယႃ။ လိူဝ်ၼၼ်ႉ ၸုမ်းယိပ်းၵွင်ႈၵၢင်ႇၼႂ်းပိုၼ်ႉတီႈ ႁႄႉႁၢမ်ႈဢမ်ႇပၼ်တေႃႉယႃႈယႃလွတ်ႈလႅဝ်းလႄႈ သင်ဝႃႈပဵၼ်ၸပ်းမႆႈၶႆႈၼၢဝ်မႃး လႆႈယူတ်းယႃၸွမ်းလၢႆးယူတ်းယႃၼႂ်းပိုၼ်ႉတီႈၵူၺ်း။ ယွၼ်ႉၼၼ် ၼႂ်းပီ 2024 ၼႆႉ လွင်ႈၵူၼ်းပၢႆႈၽေးသိုၵ်း ဢမ်ႇပဵၼ်ယူႇလီသေ လူႉတၢႆ တိူဝ်းၼမ်မႃးဝႆႉၼႆ ၸုမ်းၵူၼ်းၼုမ်ႇပဢူဝ်းၵေႃႈလၢတ်ႈဝႆႉၼင်ႇၼႆ။ ၸုမ်းၸွႆႈထႅမ်ႁႅင်းၵၢၼ်ယၢၼ်မိူင်းၵူၼ်းမိူင်းမၢၼ်ႈ ၼႂ်းမိူင်းထႆး လၢတ်ႈဝႃႈ ၼႂ်းၶၢဝ်းတၢင်း 50 ဝၼ်း တေႃႇထိုင်လိူၼ်ၸူႇလၢႆႇသဵင်ႈၼႆႉၵူၺ်း ၵူၼ်းမိူင်းမၢၼ်ႈ ဢၼ်ဢမ်ႇမီးဝတ်းဝႂ်သင်သေ ယူႇသဝ်းႁဵတ်းၵၢၼ်ဝႆႉ ၼႂ်းပတ်းပိုၼ်ႉၸိုင်ႈမိူင်း ၺႃးပလိၵ်ႈထႆး တီႉသႅၼ်ပၢႆယဝ်ႉ ဝႃႈၼႆ။ လူင်ပွင်ၸိုင်ႈထႆး ပိုၼ်ၽၢဝ်ႇၽႅၼ်ၵၢၼ်ၵူတ်ႇထတ်းၵႂၢတ်ႇလၢင်ႉ ႁႅင်းၵၢၼ်ၽိတ်းမၢႆမီႈ 120 ဝၼ်းၼႆသေ တႄႇႁူဝ်လိူၼ်ၸုၼ်ႇမႃး ၵူတ်ႇထတ်းၸွမ်းပိုၼ်ႉတီႈၵၢၼ်ၵေႃႇသၢင်ႈ ႁူင်းၸၢၵ်ႈ ၸွမ်းတႃႈၼမ်ႉႁႃပႃ ၼႂ်းမိူင်းထႆးပတ်းပိုၼ်ႉ တီႉလႆႈၵူၼ်းမိူင်းမၢၼ်ႈ ၸိူဝ်းဢမ်ႇမီးဝတ်းဝႂ်ႁဵတ်းၵၢၼ် ဢမ်ႇမီးဝတ်းဝႂ်သင်သေ လၵ်ႉလွမ်ယူႇသဝ်းႁဵတ်းၵၢၼ်ဝႆႉ ၵူၼ်းၸိူဝ်းႁဵတ်းၵၢၼ်ၽိတ်းတီႈၸိူဝ်းၼႆႉ တင်းမူတ်း 110,000 ၵေႃႉ။ လိူဝ်သေၼၼ်ႉ ႁႅင်းၵၢၼ်ယၢၼ်မိူင်း ဢၼ်ပဵၼ်ၵူၼ်းမိူင်းၶမ်ႇပူဝ်းတီးယႃး လၢဝ်း ဝႅတ်ႉၼမ်း ၸိူဝ်းၼႆႉသမ်ႉ တီႉလႆႈ 140,000 ပၢႆ။ ၸွမ်းၼင်ႇမၢႆမီႈၸိုင်ႈမိူင်းထႆးသေ ဢိင်ၼိူဝ်တၢင်းၽိတ်းမဝ်ၼၵ်းသေ ၵူၼ်းၸိူဝ်းၼႆႉ လႆႈပၼ်တူတ်ႈတၢမ်ႇငိုၼ်းၸူးၸဝ်ႈၼႃႈတီႈၸိုင်ႈမိူင်း 5,000 ဝၢတ်ႇ တေႃႇထိုင် 50,000 ဝၢတ်ႇ။ လိူဝ်သေၼၼ်ႉ သူင်ႇတူဝ်ပွၵ်ႈၶိုၼ်းမိူင်းၽႂ်မၼ်းသေ ၺႃးတူတ်ႈတၢမ်ႇႁၢမ်ႈၶဝ်ႈမိူင်းထႆးၶိုၼ်း 2 ပီ။ သင်ၸိူဝ်ႉပူၼ်ႉပႅၼ်သေ တိုၵ်ႉၶိုၼ်းလၵ်ႉၶဝ်ႈမိူင်းထႆးၼႆၸိုင် သင်ဝႃႈၺႃးၸဝ်ႈၼႃႈတီႈၵူတ်ႇထတ်းတီႉလႆႈ တေလႆႈတူၵ်းၶွၵ်ႈ 2 ပီၼႆ ႁူဝ်ပဝ်ႈၶွမ်ႇမတီႇလွင်ႈတူင်ႉၼိုင်ၸွႆႈထႅမ်ၵူၼ်းမိူင်းမၢၼ်ႈ JACBA ဢူးမူဝ်းၸဵဝ်း လၢတ်ႈဝႆႉတီႈသိုဝ်ႇၶၢဝ်ႇ RFA ၼင်ႇၼႆ။ ၸုမ်းၾၢႆႇမၢႆမီႈၸိုင်ႈမိူင်းတႄႉ လၢတ်ႈဝႃႈ ပေႃႈလဵင်ႉၸဝ်ႈၵၢၼ်ၸဝ်ႈငၢၼ်းၶဝ် ၸိူဝ်းႁပ်ႉဝႆႉႁႅင်းၵၢၼ် ၸိူဝ်းဢမ်ႇမီးဝတ်းဝႂ်သင်ၸိူဝ်းၼၼ်ႉသမ်ႉ တူတ်ႈတၢမ်ႇတႅမ်ႇသုတ်း လႆႈပၼ်ငိုၼ်းတီႈၸဝ်ႈၼႃႈတီႈ 10,000 ဝၢတ်ႇ တေႃႇထိုင် 100,000 ဝၢတ်ႇ။ သင်ဝႃႈႁူႉယူႇသေ ႁဵတ်းၽိတ်းပွၵ်ႈသွင်ၼႆၸိုင် မီးတူတ်ႈတၢမ်ႇၶွၵ်ႈ 1 ပီလႄႈ ငိုၼ်း 50,000 ဝၢတ်ႇ ဝႃႈၼႆ။ ႁႅင်းၵၢၼ်ယၢၼ်မိူင်း ၸိူဝ်းၺႃးပလိၵ်ႈထႆးတီႉဝႆႉၸိူဝ်းၼၼ်ႉတႄႉ တေႃႇထိုင်ဝၼ်းထီႉ 2 လိူၼ်ထူၼ်ႈ 8 ပီ 2024 ၼႆႉ ၸဝ်ႈၼႃႈတီႈတိုၵ်ႉၵူတ်ႇထတ်းဢဝ်လွင်ႈယဝ်ႉ မွၵ်ႈ 1,000 ၵေႃႉၵူၺ်း ဝႃႈၼႆ။ တီႈၼႂ်းၸႄႈမိူင်းၵူးၶျႃးလႃႉ ဢၼ်မီးၼႂ်းၸႄႈတွၼ်ႈတၢင်းတူၵ်းၸိုင်ႈမိူင်းၵလႃး ဢိၼ်းတီးယႃးၼၼ်ႉ ၼႂ်းလိူၼ်ၸူႇလၢႆႇၼႆႉ ၵူၼ်းမိူင်းၸပ်းတၢင်းပဵၼ်ၸိူဝ်ႉမႅင်းဝၢႆးရတ်ႉ ဢၼ်ႁဵတ်းႁႂ်ႈဢွၵ်းဢေႃၵႆႇ ၽေးလမ်းၸပ်းၵၼ်လႄႈတၢႆ ႁိမ်းၸမ် 60 ၵေႃႉ ႁဵတ်းႁႂ်ႈၸုမ်းၾၢႆႇယူႇလီလႄႈၾၢႆႇလိူမ်ႈလႆ ပိုၼ်ၽၢဝ်ႇပဵၼ်ငဝ်းလၢႆးၶိုၵ်ႉၶၵ်ႉသေ ပႂ်ႉတူၺ်းတၢင်းပဵၼ်ၼႆႉယူႇ ဝႃႈၼႆ။ တႃႇတေႁႄႉၵင်ႈလႆႈတၢင်းပဵၼ်ၸိူဝ်ႉမႅင်း ဢၼ်တၢင်ႇၸိုဝ်ႈဝႆႉဝႃႈ ၶျၢၼ်ႇတီႇပူႇရႃႇၼႆႉ ၸဝ်ႈၼႃႈတီႈၸိုင်ႈမိူင်း လႆႈလူင်းပိုၼ်ႉတီႈၼႂ်းဝၢၼ်ႈၼႂ်းဢိူင်ႇ တီႈၵူၼ်းၸၼ်ႉထၢၼ်ႈပိုၼ်ႉၶဝ် ယူႇသဝ်းသေ ၸွႆႈႁဵတ်းလွင်ႈမူတ်းသႂ် သိတ်ႇယႃႈယႃ ၶႃႈမုင်ႈမႅင်းလႄႈ ၶႃႈယုင်းလၢႆး ၸိူဝ်းၼႆႉဝႆႉယူႇ။ ၶၢဝ်ႇရၢႆႇတႃႇ တႅမ်ႈတၢင်ႇပိုၼ်ၽၢဝ်ႇဝႆႉၼင်ႇၼႆ။ ႁွင်ႈၵၢၼ်ၾၢႆႇပၢႆးယူႇလီ ၸႄႈမိူင်းၵူးၶျႃးလႃႉတႄႉ ပိုၼ်ၽၢဝ်ႇဝႆႉဝႃႈ ၸိူဝ်ႉမႅင်းတၢင်းပဵၼ်ၼႆႉ မၼ်းၽႄႈလၢမ်းၶၢဝ်းၽူၼ်တူၵ်းသေ ၼမ်ႉထူမ်ႈ ၼမ်ႉၶၢင်ႉၶမ် ၼႂ်းဢိူင်ႇၼႂ်းဝၢၼ်ႈၸိူဝ်းၼႆႉ။ ယွၼ်ႉၸိူဝ်ႉမႅင်းတၢင်းပဵၼ်သႅၼ်းၼႆႉသေ ဢၼ်လႆႈလူႉတၢႆၵေႃႈ ပဵၼ်လုၵ်ႈဢွၼ်ႇ ဢႃႇယုပႃႈတႂ်ႈ 15 ပီၵမ်ႈၼမ်။ မႅင်းဢၼ်တေႃႉၸိူဝ်ႉမႅင်းတၢင်းပဵၼ်ၼႆႉသမ်ႉ ပဵၼ်ယုင်း မႅင်းမူၼ်းလႄႈ ႁိၼ်ႉ ၽေႉ ၸိူဝ်းယူႇသဝ်းၽႄႈၶႆႇၼႂ်းႁိူၼ်းလိၼ် ႁိူၼ်းၶႃးလႄႈ ၼႂ်းလိၼ်တႅၵ်ႇၶၢပ်ႇၸိူဝ်းၼႆႉ။ ၽၢင်ႁၢင်ႈတၢင်းပဵၼ်တႄႉ တေပဵၼ်ၼိူဝ်ႉလိူတ်ႈၼိူဝ်ႉမႆႈဝၼ်းႁိုင် ထိုင်တီႈဢွၵ်းဢေႃၵႆႇ ႁူဝ်ၶႆႈႁူဝ်ၸဵပ်းသေ ပေႃးယူတ်းယႃဢမ်ႇၶိုတ်းတၼ်း ၸၢင်ႈထိုင်တၢႆ ဝႃႈၼႆ။ ၶွမ်ႇပၼီႇမႅတ်ႉတႃႇ ပိုၼ်ၽၢဝ်ႇဝႃႈ ၼႂ်းႁူဝ်ပီ 2024 ၼႆႉ လႆႈႁပ်ႉၶူဝ်းသၼႃးၸေႃႇၺႃႇ တႃႇလူင်းၼႂ်း ၾဵတ်ႉသ်ပုၵ်ႉ လႄႈ ဢိၼ်ႇသတႃႇၵရႅမ်ႇ ၼမ်လႄႈ လႆႈငိုၼ်းၼမ်တွၼ်း တွၼ်ႈတႃႇၶွမ်ႇပၼီႇ ႁိမ်းၸမ် 40,000 လၢၼ်ႉတေႃႇလႃႇ ဝႃႈၼႆ။ ၸွမ်းၼင်ႇပၵ်းပိူင်မၢႆမီႈၶွမ်ႇပၼီႇသူဝ်ႇသျႄႇၼႆႉ သင်ဝႃႈၶူဝ်းသၼႃးထိုင်ၼႂ်းဢၶွင်ႉၵူၼ်းၸႂ်ႉ ၾဵတ်ႉသ်ပုၵ်ႉ ၼမ်ၵႃႈႁိုဝ်ၵေႃႈ ၶွမ်ႇပၼီႇမႅတ်ႉတႃႇ လႆႈငိုၼ်းၶဝ်ႈၼမ်ၵႃႈၼၼ်ႉၼႆလႄႈ ပီၼႆႉ ၶၢဝ်းတၢင်း 3 လိူၼ်ၼႆႉၵူၺ်း ငိုၼ်းၶဝ်ႈၶွမ်ႇပၼီႇ ဢေႇပရႄႇ လိူၼ်မေႇ လိူၼ်ၸုၼ်ႇၼႆႉ ၼမ်လိူဝ် 3 လိူၼ်တၢင်းၼႃႈၼၼ်ႉ 22% ဝႃႈၼႆ။ ၼႂ်းႁူဝ်ပီၼႆႉၵူၺ်း ၶွမ်ႇပၼီႇမႅတ်ႉတႃႇ ယင်းလႆႈသႂ်ႇတႅၼ်းငိုၼ်းပၼ်လူင်ပွင်ၸိုင်ႈ ၸႄႈမိူင်းထႅၵ်ႉသၢတ်ႉ 10,000 လၢၼ်ႉတေႃႇလႃႇလူးၵွၼ်ႇ။ ယွၼ်ႉပိူဝ်ႈလူင်ပွင်ၸိုင်ႈထႅၵ်ႉသၢတ်ႉၼႄဝႃႈ မႅတ်ႉတႃႇၸႂ်ႉ AI သေ သၵႅၼ်ႇၼႃႈတႃၵူၼ်းၸႂ်ႉသူဝ်ႇသျႄႇ ၵဵပ်းၶေႃႈမုၼ်းသုၼ်ႇတူဝ် ၽိတ်းမၢႆမီႈ သုၼ်ႇလႆႈၵူတ်းၼႆသေ လႆႈဢဝ်လွင်ႈၸွႆးတြႃးၵၼ်။ ၸဝ်ႈၶွင်ၶွမ်ႇပၼီႇမႅတ်ႉတႃႇ မၢၵ်ႉ ၸူႇၵႃႇပၢတ်ႉတႄႉ လၢတ်ႈဝႃႈ ပေႃးပီၼႆႉသဵင်ႈ ပိူင် AI ဢၼ်မၼ်းသႂ်ႇဝႆႉၼႂ်းသူဝ်ႇသျႄႇၶွင်မၼ်းဝႆႉၼႆႉ တေပဵၼ်ၶိူင်ႈမိုဝ်းၵမ်ႉၸွႆႈပၼ်ၵူၼ်းၸႂ်ႉသူဝ်ႇသျႄႇ တင်းလုမ်ႈၾႃႉတႄႉတႄႉသေ ၵူၼ်းတေဢွၼ်ၵၼ်ၸႂ်ႉတိုဝ်းၼမ်တႄႉတႄႉ ဝႃႈၼႆ။ ယွၼ်ႉဝႃႈမၼ်းၸၢႆးလႆႈၸႂ်ႉငိုၼ်းလူင်းတိုၼ်းဝႆႉၼႂ်းလွၵ်းလၢႆးပၢႆးသၢႆ virtual reality တႃႇဢဝ် AI သႂ်ႇၼႂ်းသူဝ်ႇသျႄႇ ၾဵတ်ႉသ်ပုၵ်ႉ ဢိၼ်ႇသတႃႇၵရႅမ်ႇ ဝႆႉတင်းၼမ်။ တေႃႇထိုင်ယၢမ်းလဵဝ်တႄႉ ၼႂ်းလွင်ႈၼႆႉ တိုၵ်ႉသုမ်းၶၢတ်ႇတိုၼ်းလၢင်းဝႆႉယူႇ 40,000 လၢၼ်ႉတေႃႇလႃႇ။ ၵတ်ႉၵႃႈလႆႈငိုၼ်းၶူဝ်းသၼႃးမႃးထူမ်ၶိုၼ်းဝႆႉလႃႇၼႆ ၸူႇၵႃႇပၢတ်ႉ လၢတ်ႈတီႈၶၢဝ်ႇရႆႇတိူဝ်ႇဝႆႉၼင်ႇၼႆ။ ဝၼ်းမိူဝ်ႈၼႆႉ သဵင်ၵွင်ႈတႅၵ်ႇယူႇၵူႈတီႈၵူႈဝၼ်းလႄႈ ၸၢင်ႈတႅၵ်ႇလႆႈၵူႈတီႈၵူႈၶၢဝ်းယၢမ်း။ သဵင်ၵွင်ႈတႅၵ်ႇၼႆႉ တုမ်ႉတိူဝ်ႉပၢႆးတူဝ်ပၢႆးၸႂ်ၵူၼ်းလူင်ၵူၺ်းဢမ်ႇၵႃး ပႃးၸဵမ်လုၵ်ႈဢွၼ်ႇ။ ပၢင်တိုၵ်းသိုၵ်းသိူဝ်ၼႆႉ ပဵၼ်ၽေးတႃႇသၢႆၸႂ်တေႃႇသၢမ်ပၢၼ်ၸႄႈသႅၼ်း။ ၵွပ်ႈၼႆလႄႈ လုၵ်ႈဢွၼ်ႇဢမ်ႇလီႁူႉလွင်ႈပၢင်တိုၵ်း။ ဢမ်ႇၸႂ်ႈၵၢၼ်လုၵ်ႈဢွၼ်ႇၼႆ ယႃႇပေဝူၼ်ႉလႄႈ ယႃႇပေလၢတ်ႈလႃးလႃး။ ယူႇတီႈပေႃႈမႄႈၽူႈပူၵ်းပွင်လုၵ်ႈဢွၼ်ႇသေ ယင်းလီပၼ်ၶၢဝ်းယၢမ်းသပ်းလႅင်းလွင်ႈပၢင်တိုၵ်းသိုၵ်းသိူဝ်ၼႆႉၼႄလုၵ်ႈလၢင်းၸဝ်ႈၵဝ်ႇ လူၺ်ႈၸႂ်ယိုၼ်းယိုၼ်းယၢဝ်းယၢဝ်းလူးၵွၼ်ႇ။ ပေႃးၼၼ် ၵဵဝ်ႇၵပ်းလွင်ႈပၢင်တိုၵ်းၼႆႉသေ တေႁဵတ်းႁိုဝ်လၢတ်ႈၼႄလုၵ်ႈဢွၼ်ႇႁဝ်းလႃႇၼႆၸိုင် ၼိုင်ႈ ပိူင်လူင်တႄႉ သႂ်ႇၸႂ်ဝႆႉၼၵ်း ၵႆႉဢုပ်ႇၵႆႉလၢတ်ႈတေႃႇၶဝ် ပၼ်တိုဝ်ႉတၢင်းႁႂ်ႈၶဝ်လႆႈဢုပ်ႇလႆႈလၢတ်ႈ။ သွင် လုၵ်ႈဢွၼ်ႇသႅၼ်းယႂ်ႇၽွင်းၼႆႉ ၶဝ်ၶႂ်ႈႁူႉလွင်ႈပၢင်တိုၵ်း ၵႂၢင်ႈၵႂၢင်ႈၶႂၢင်ၶႂၢင်။ လုၵ်ႈဢွၼ်ႇလဵၵ်ႉၵေႃႈ ႁႂ်ႈသပ်းလႅင်းၼႄၶဝ်လီလီ ယႃႇပေလွၵ်ႇၶဝ်။ လၢတ်ႈၼႄၶဝ်လွင်ႈပိူင်ပဵၼ်ဢၼ်တႄႉမၼ်းၵူၺ်း။ ပေႃးၶဝ်ထၢမ်ၵေႃႈ ဝႆႉၸႂ်ယၢဝ်းယၢဝ်းသေ ၶိုၼ်းတွပ်ႇပၼ် ႁႂ်ႈၶဝ်ပေႃးပွင်ႇၸႂ်။ သၢမ်၊ ယူႇယူႇၵႆႉထၢမ်ပၼ် ႁႂ်ႈၶဝ်လႆႈလၢတ်ႈၵႂၢမ်းၼႂ်းဢူၵ်းၼႂ်းၸႂ်ၶဝ်။ လုၵ်ႈဢွၼ်ႇၼႆႉ ပေႃးၶဝ်လႆႈလၢတ်ႈၵႂၢမ်းၼႂ်းၸႂ်ဢၼ်ၼၵ်းဝႆႉၼၼ်ႉ ၶဝ်တေယႃၸႂ်ၶဝ်လႆႈ။ သီႇ၊ ၵႆႉသပ်းလႅင်းၼႄပၼ်လုၵ်ႈဢွၼ်ႇဝႃႈ ပၼ်ႁႃပၢင်တိုၵ်းသိုၵ်းသိူဝ်ၼႆႉ လုၵ်ႈဢွၼ်ႇၵႄႈလိတ်ႈႁင်းၵူၺ်းဢမ်ႇလႆႈ၊ ၶဝ်ႈပႃးၵဵဝ်ႇၶွင်ႈၸွမ်းၵေႃႈဢမ်ႇလႆႈ၊ ထုၵ်ႇလီႁူႉဝႆႉၵူၺ်း။ ၽူႈၼမ်းၾၢႆႇၵဵဝ်ႇၶွင်ႈၼႂ်းလုမ်ႈၾႃႉ တိုၵ်းဢွၼ်ၵၼ်ၸွႆႈၵၼ်ၵႄႈလိတ်ႈယူႇ ၼႆၸိူဝ်းၼႆႉ။ လုၵ်ႈဢွၼ်ႇၼႆႉ ႁႂ်ႈၶဝ်လႆႈလဵၼ်ႈၸွမ်းဢူၺ်းၵေႃႉ၊ ႁႂ်ႈၶဝ်လႆႈႁဵတ်းလွင်ႈဢၼ်ၶဝ်မီးတၢင်းသိူဝ်းၸႂ် လွတ်ႈလွတ်ႈလႅဝ်းလႅဝ်း၊ ၶဝ်တေၸၢင်ႈလိုမ်းလႆႈလွင်ႈၵူဝ်ႁႄ မၢတ်ႇၸဵပ်းၼႂ်းဢူၵ်းၸႂ်ၶဝ်။ ႁႃႈ၊ သင်ဝႃႈလုၵ်ႈဢွၼ်ႇပႃးၸႂ်ၸိုင် ပၼ်တိုဝ်ႉတၢင်းၶဝ် ႁႂ်ႈၶဝ်လႆႈတူင်ႉၼိုင်ပႃးၼႂ်းၵၢၼ်ၸွႆႈထႅမ်တိုၵ်းသူၼ်း တႃႇႁႂ်ႈပၢင်တိုၵ်းသိုၵ်းသိူဝ်ၵိုတ်း။ မိူၼ်ၼင်ႇတႅမ်ႈလိၵ်ႈၸူးၽူႈၵဵဝ်ႇၶွင်ႈပၢင်တိုၵ်း လၢတ်ႈၼႄၽွၼ်းၸႃႉလႄႈ ၵႂၢမ်းၼႂ်းဢူၵ်းၼႂ်းၸႂ်ၶဝ်လႂ်၊ ႁႂ်ႈၶဝ်တႅမ်ႈႁၢင်ႈဢၼ်ပၼ်ႁႅင်းလွင်ႈငမ်းယဵၼ်ၼမ်ၼမ်လႂ်ၸိူဝ်းၼႆႉ။ ပေႃးႁဵတ်းၼႆမႃး ၶဝ်ၸင်ႇတေႁူႉထိုင်ဝႃႈ ၶဝ်ၵေႃႈမီးၼမ်ႉၵတ်ႉတႃႇႁဵတ်းလွင်ႈငမ်းယဵၼ်လႆႈယူႇၼႆသေ ႁႂ်ႈပဵၼ်ၸိူဝ်ႉၽၼ်းၸပ်းၼႂ်းႁူဝ်ၸႂ်ၶဝ်ၵႂႃႇ တႃႇႁႂ်ႈလုမ်ႈၾႃႉလႆႈၵတ်းယဵၼ်ၼႂ်းဝၼ်းမိူဝ်းၼႃႈ။ ပေႃႈမႄႈၽူႈပူၵ်းပွင်လုၵ်ႈဢွၼ်ႇၵူႈၵေႃႉ မီးပုၼ်ႈၽွၼ်းတႃႇႁႂ်ႈလုၵ်ႈဢွၼ်ႇႁူႉၸၵ်းၼဝ်ႈႁၢၵ်ႈတူၼ်ႈတေႃ ဢၼ်ႁဵတ်းႁႂ်ႈပဵၼ်ပၢင်တိုၵ်း လႄႈႁႂ်ႈလုၵ်ႈဢွၼ်ႇမေႃဝူၼ်ႉလၢႆးတၢင်းၵႄႈလိတ်ႈပၼ်ႁႃ လူၺ်ႈလွင်ႈငမ်းယဵၼ်ၵူႈလွင်ႈၶႃႈဢေႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး Multimedia ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်း Facebook Page Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း။ ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် copyright သေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈ ၽွင်းမိူင်းတၼ်း ၼမ်ႉဢမ်ႇလႆ ၵူၼ်းတႃႈၶီႈလဵၵ်း ထူပ်းၽေးၼမ်ႉထူမ်ႈၵူႈပီ ၼႆၼၼ်ႉၶႃႈဢေႃႈ။ ၸုမ်းသိုၵ်းယိုတ်းဢႃႇၼႃႇၸိုင်ႈမိူင်း ၶိုၼ်ၽွင်းငမ်းဝၢၼ်ႈမိူင်းယူႇသေတႃႉ ၵုမ်ႇမိူင်းႁႅၼ်းသိုၵ်း ၶဝ်ႈပၢင်တိုၵ်းယူႇ ဢမ်ႇၵိုတ်းဢမ်ႇလိုဝ်ႈလႄႈ ဢမ်ႇတၼ်းပူၵ်းပွင်တူၺ်းလူဝၢၼ်ႈမိူင်း။ ႁွင်ႈၵၢၼ်ၾၢႆႇၵဵဝ်ႇၶွင်ႈ ဢၼ်ၽွင်းငမ်းဝဵင်းလႂ်ဝဵင်းၼၼ်ႉၵေႃႈ ၼွၵ်ႈလိူဝ်ၵၢၼ်ၵဵပ်းၶွၼ်ႇတီႈၵူၼ်းမိူင်းယဝ်ႉ ဢမ်ႇသႂ်ႇၸႂ်ၼႂ်းၵၢၼ်ၵႄႈလိတ်ႈပၼ်ႁႃပၼ်ၵူၼ်းမိူင်းသင်။ တီႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇၼႆႉ ၾၢႆႇလိူမ်ႈလႆႈဢမ်ႇၽဵဝ်ႈယုၵ်းယၢၵ်ႈ၊ ၾၢႆႇႁုၼ်ႈမုၼ်းဢမ်ႇပူၵ်းပွင်ၶိုင်သၢင်ႈၼႂ်းပိုၼ်ႉတီႈလႄႈ ပေႃးၾူၼ်တူၵ်းမႃးထပ်းၵၼ်လၢႆဝၼ်း ၼမ်ႉထူမ်ႈၼႂ်းပွၵ်ႉၼႂ်းယွမ်ႇႁၢဝ်ႈႁႅင်း။ ၼႂ်းၶၢဝ်းတၢင်း 2-3 ပီၼႆႉ လႆႈႁူပ်ႉပၼ်ႁႃၼမ်ႉထူမ်ႈမႃးဢမ်ႇထၢတ်ႇသေတႃႉ တေႃႇထိုင်ဝၼ်းမိူဝ်ႈၼႆႉ ဢမ်ႇမီးၾၢႆႇၵဵဝ်ႇၶွင်ႈၸုမ်းလႂ်မႃးၸွႆႈၵႄႈလိတ်ႈပၼ်ႁႃ။ လွင်ႈၼႆႉ ၸၢႆးသႅင်ယွတ်ႈ တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၼႂ်းဝူင်ႈၼႆႉ တီႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇ ၾူၼ်တူၵ်းထပ်းၵၼ်ဢမ်ႇထၢတ်ႇ မီးၶၢဝ်းတၢင်း 4 ဝၼ်း ပႃးၸဵမ်မိူဝ်ႈၼႆႉ ႁဵတ်းႁႂ်ႈၼမ်ႉႁူၺ်ႈၼမ်ႉလွႆ လုၵ်ႉၼွင်းၶဝ်ႈထိုင်ၼႂ်းပွၵ်ႉၼႂ်းဝၢၼ်ႈ ဢၼ်ယူႇႁိမ်းၾင်ႇၼမ်ႉသၢႆလႄႈ ပိုၼ်ႉတီႈတႅမ်ႇၸိူဝ်းၼၼ်ႉ။ လွင်ႈၼမ်ႉထူမ်ႈၼမ်ႉၼွင်း တီႈဝဵင်းတႃႈၶီႈလဵၵ်းၼႆႉ ပဵၼ်ယူႇၵူႈပီသေတႃႉ ပႆႇမီးၸုမ်းလႂ်ဢဝ်ပုၼ်ႈၽွၼ်းၵႄႈလိတ်ႈသင်ပၼ်လႆႈ။ ၵူၼ်းမိူင်းတႄႉ လိူဝ်သေၶၢင်းပွင်ဝႃႈ ၾိင်ႈၾႃႉရႃႇသီႇဢမ်ႇမၢၼ်ႇယဝ်ႉၵေႃႈ ဢမ်ႇသူႈႁတ်းၼႄၽႂ်။ တီႈတႃႈၶီႈလဵၵ်းၼႆႉ ပဵၼ်တီႈၵူၼ်းၵိုၼ်းငိုၼ်းၶွၼ်ႈလႄႈ ဢၼ်သၢင်ႈႁိူၼ်းသၢင်ႈတိုၵ်း လင်ယႂ်ႇလင်လူင်ၸိူဝ်းၼၼ်ႉၵေႃႈ မီးၵူႈလိူၼ်။ ၽွင်းမိူဝ်ႈၾၢႆႇၵေႃႇၵၢႆႇၶဝ်သၢင်ႈႁိူၼ်းယေးၼၼ်ႉလႄႈသင်၊ ၾၢႆႇမႄးသဵၼ်ႈတၢင်းၶဝ်ႁဵတ်းတၢင်းၸိူဝ်းၼၼ်ႉလႄႈသင် ဢမ်ႇသၢင်ႇထုၵ်ႇႁဵတ်းႁႂ်ႈတေႃႈၼမ်ႉႁွင်ႈမိူင်ၼႂ်းပွၵ်ႉၼႂ်းယွမ်ႇၸိူဝ်းၼၼ်ႉ တၼ်ပႅတ်ႈၵေႃႈမီး။ ႁိူၼ်းတိုၵ်းလင်ယႂ်ႇၸိူဝ်းၼႆႉ ၼမ်မႃးၵႃႈႁိုဝ်ၵေႃႈ ပၼ်ႁႃႁွင်ႈမိူင်တၼ် တေႃႈၼမ်ႉတၼ်ၸိူဝ်းၼႆႉၵေႃႈ မီးမႃးၶိူဝ်းယႂ်း။ တႃႇတေႁႄႉၵင်ႈၵႄႈလိတ်ႈလႆႈၽေးၼမ်ႉထူမ်ႈၸိူဝ်းၼႆႉ ယူႇတီႈၾၢႆႇလိူမ်ႈလႆလႄႈ ၸုမ်းၵဵဝ်ႇၶွင်ႈၶဝ် လူဝ်ႇၽႅၼ်ၵၢၼ်ပရေႃးၵျႅၵ်ႉယႂ်ႇယႂ်ႇသေ ၸတ်းၵႂႃႇၸင်ႇပဵၼ်လႆႈၼႆ ၵူၼ်းဝၢၼ်ႈသၼ်သၢႆး တႃႈၶီႈလဵၵ်း ၵေႃႉၼိုင်ႈ လၢတ်ႈၼႄဝႆႉၼင်ႇၼႆ။ ဢၼ်ၼႆႉ မၼ်းတေလႆႈပဵၼ်ပရေႃးၵျႅၵ်ႉယႂ်ႇယႂ်ႇ ႁဵတ်းၼႆႉ ၵွပ်ႈသင်လႃႇၼႆ မၼ်းတေဝႃႈ မၼ်းတေလႆႈပဵၼ်ပရေႃးၵျႅၵ်ႉလူင်လူင် မၼ်းလူဝ်ႇၵႂႃႇတူၺ်းလီလီ ယႃႇပေႁႂ်ႈမၼ်းထူမ်ႈထႅင်ႈ တေလႆႈႁဵတ်းၸိူင်ႉႁိုဝ်လႃႇ ဝႆႉလႃႇ သၽွင်းၼေႃႈ။ တီႈႁွင်ႈၼမ်ႉၼႆႉၶွမ်ႈ တေလႆႈဝႃႈၸိူင်ႉႁိုဝ် ပိူၼ်ႈႁဵတ်းႁိူၼ်းၼႆႉ ပိူၼ်ႈၼႆႉၶႂ်ႈဝႃႈ ယၢမ်ႈႁဵတ်းၼႄ ႁိူၼ်းတီႈၼႆႈ ပိူၼ်ႈႁဵတ်းၼႄ ႁဵတ်းၼႄ ပိူၼ်ႈ မၼ်းႁဵတ်းမၼ်းပေႃးသင်တေႃႇ တၢင်ႇၼၼ်ႉၼႆႉ မၼ်းတေလႆႈဝႃႈ မၼ်းတဵၵ်းဝႆႉ တႃႇတီႈၼမ်ႉလႆၼႆႉ မၼ်းၼႆႉဝႃႈ တီႈၼမ်ႉလႆၼႆႉ ၶဝ်ၶိတ်းၵႂႃႇၸိူင်ႉၼၼ်ၼႃႇ။ ပေႃးၾူၼ်တူၵ်းထပ်းၵၼ်လၢႆဝၼ်းယဝ်ႉၸိုင် ၼမ်ႉၵႆႉထူမ်ႈၸွမ်းၼႂ်းပွၵ်ႉၼႂ်းယွမ်ႇလႄႈ ၸွမ်းသဵၼ်ႈတၢင်းသၢႆတၢင်းၵႂႃႇမႃးၸိူဝ်းၼၼ်ႉ ႁဵတ်းႁႂ်ႈၵူၼ်းမိူင်းၶဝ်ဢွၵ်ႇၵႂႃႇမႃးယၢပ်ႇ မိူၼ်ၼင်ႇပွၵ်ႉသၼ်သၢႆး ပွၵ်ႉမႄႈၶၢဝ်လႄႈ ၵူၼ်းယူႇႁိမ်းၸမ်ၵၢတ်ႇတႃႈလေႃႉလႄႈ ၶူဝ်ၶၢမ်ႈလႅၼ်လိၼ်တႆးထႆးမၢႆ 1 ၸိူဝ်းၼၼ်ႉတႄႉ ၵမ်ႈၼမ်လႆႈၶၢႆႉၶိူင်ႈၶူဝ်းႁိူၼ်းယေးဝႆႉတီႈသုင် မၢင်ၸိူဝ်းၵူဝ်ဢမ်ႇလွတ်ႈၼမ်ႉလႄႈ ၶၢႆႉၵႂႃႇဝႆႉတၢင်ႇပွၵ်ႉတၢင်ႇဝၢၼ်ႈၵေႃႈမီး။ ပေႃးပဵၼ်ၶူဝ်းမဝ်တႄႉ ဢမ်ႇၶၢႆႉယၢပ်ႇသေတႃႉ ပေႃးပဵၼ်ၶိူင်ႈၶူဝ်းသႅၼ်းၼၵ်းတႄႉ တႃႇယုၵ်ႉၶၢႆႉၵႂႃႇမႃးဢမ်ႇငၢႆႈ။ ပေႃးၼမ်ႉယုပ်ႈၶိုၼ်းယဝ်ႉသမ်ႉ လႆႈၶၢႆႉမႃးၶိုၼ်းလႄႈ ၸဝ်ႈႁၢၼ်ႉၸဝ်ႈသႅင်ႇၶဝ် သုၵ်ႉယုင်ႈၸွမ်းၽေးၼမ်ႉထူမ်ႈၼႆႉတႄႉတႄႉ။ သဵၼ်ႈတၢင်းလဵပ်ႈဝဵင်း ဢၼ်ၸမ်ၾင်ႇၼမ်ႉသၢႆၸိူဝ်းၼၼ်ႉၵေႃႈ ၺႃးၼမ်ႉယိူင်ႈထူမ်ႈပႃး လူတ်ႉၵႃးၵႂႃႇမႃးပဵၼ်ယၢပ်ႇ။ တေႃႈၼင်ႇၼႂ်းၵၢင်ဝဵင်း မိူၼ်ၼင်ႇပွၵ်ႉမႄႈၶၢဝ်ၸိူဝ်းၼႆႉၵေႃႈ ၸွမ်းသဵၼ်ႈတၢင်းသၢႆတၢင်းပဵၼ်ၼမ်ႉလၢႆလၢႆ။ ၸုမ်းပရႁိတ တႃႈၶီႈလဵၵ်းၶဝ်တႄႉ ႁၢင်ႈႁႅၼ်းတႃႇၸွႆႈထႅမ်ဝႆႉယူႇဝႃႈၼႆ။ ပၼ်ႁႃၸိူဝ်းၼႆႉ ဢမ်ႇႁၼ်ၾၢႆႇလိူမ်ႈလႆႈၶဝ် တူင်ႉၼိုင်ႁဵတ်းသၢင်ႈသင်ပၼ်တႄႉတႄႉဝႃႈဝႃႈ။ မိူၼ်ၼင်ႇႁိမ်းႁွမ်းၶူဝ်ၶၢမ်ႈလႅၼ်လိၼ်တႆးထႆး မၢႆၼိုင်ႈၸိူဝ်းၼၼ်ႉၵေႃႈ ၺႃးၼမ်ႉထူမ်ႈယူႇၵူႈပီသေတႃႉ ပႆႇမီးၸုမ်းလႂ်ဝႆႉၼမ်ႉၼၵ်းသေ ၶိုင်သၢင်ႈပၼ်ႁႂ်ႈလွတ်ႈၽေးၼမ်ႉ။ ၵဵဝ်ႇလူၺ်ႈလွင်ႈၼမ်ႉထူမ်ႈၼမ်ႉၼွင်းယိုင်ႈထိုင်ႁိူၼ်းယေး ၸွမ်းသဵၼ်ႈတၢင်းသၢႆတၢင်းၸိူဝ်းၼႆႉသေ ၾၢႆႇၸိုင်ႈထႆးၶဝ် ၵႆႉတူၵ်းတၵ်ႉလၢတ်ႈထိုင်ယူႇသေတႃႉ ၾၢႆႇၾင်ႇမၢၼ်ႈတႄႉ ပႆႇမီးလွင်ႈလႅၵ်ႈလၢႆႈသင်။ သမ်ႉပႆႇမီးဢွင်ႈတီႈၶုတ်းၶမ်းတၢင်းႁူဝ်ၼမ်ႉသၢႆၼၼ်ႉထႅင်ႈလႄႈ ဢမ်ႇၸႂ်ႈၶၢဝ်းၾူၼ်ၵေႃႈ ၼမ်ႉဝူၺ်ႇႁၢင်ႈယူႇတႃႇသေႇၼႆ ၵူၼ်းၼုမ်ႇတႃႈၶီႈလဵၵ်းၵေႃႉၼိုင်ႈ သိုပ်ႇလၢတ်ႈၼႄၼင်ႇၼႆ။ ၸႂ်ႈဝႃႈ ၼႂ်းဝဵင်းၼႆႉ မၼ်းႁႅင်းလႄႈ မၼ်းပိူင်ႈၵၼ်ၼႆၼႆႉ မၼ်းမိူၼ်ၸိူင်ႉဝႃႈ ၾင်ႇထႆးၼႆႉ ၶဝ်တေႁဵတ်းသုင်ဢိတ်းၼိုင်ႈ ၼႆၶႃႈၼႆႉ။ ပေႃးဝႃႈၾင်ႇမၢၼ်ႈၼႆႉ ၶဝ်ႁဵတ်းတႅမ်ႇၶႃႈၼႃႇ မၼ်းတႅမ်ႇႁႅင်းၼႃႇ တေႃႇၶဝ်ပႆယူႇဝတ်ႉတႂ်ႈၶူဝ်ၵၼ်ၶႃႈလူး။ ပေႃးပဵၼ်ၾင်ႇတၢင်းၼႆႉၶႃႈၼႃႇ ၾင်ႇတၢင်းၼႆႉၼႆႉ သိမ်းၽိၼ်ႇၶဝ်ၵေႃႈ ၶဝ်ႁဵတ်းၵၢၼ်ၼၼ်ႉလႄႈ သိမ်းၽၢႆႇထႆးၵေႃႈ ၶဝ်ၵႆႉဢွၵ်ႇၶၢဝ်ႇၼႃႇၶႃႈၼၼ်ႉ။ ယွၼ်ႉၽၢႆႇတၢင်းမၢၼ်ႈၼႆႉ ၶဝ်ဝႆႉမဝ်မၢင်ၼႆယဝ်ႉ ၵေႃႈၽၢႆႇပႆၵႂႃႇၶုတ်းၶမ်းတၢင်းၼိူဝ်ၼႆႉ ၼမ်ႉၼႆႉမၼ်းၸႂ်ႈၼႆဝႃႈ ၼမ်ႉၼႆႉၶုၼ်သီႇသီႇၼၼ်ႉၼႃႇ။ ၶၢဝ်းႁိုဝ်ၶၢဝ်းၾူၼ်ၼႆႉ ၵူၼ်းမိူင်းၵႆႉၸပ်းမႆႈၶႆႈၼၢဝ်ငၢႆႈ။ ပေႃးၾူၼ်တူၵ်းသေ ၼမ်ႉယိုင်ႈၼမ်ႉၼွင်းဝႆႉႁိုင်ၸိုင် ယုင်းၵေႃႈတေလိူင်ႇ၊ ပေႃးၺႃးယုင်းၶူပ်းၵေႃႈ ၸၢင်ႈၸပ်းတၢင်းပဵၼ်ငၢႆႈ။ ပေႃးပဵၼ်လုၵ်ႈဢွၼ်ႇလႄႈၵူၼ်းထဝ်ႈ ၶႅၼ်းလႆႈမႆႈၸႂ်။ ယွၼ်ႉၼၼ် ပေႃးပဵၼ်လႆႈ ၼင်ႇႁိုဝ်ၼမ်ႉတေဢမ်ႇယိုင်ႈၼွင်းၵိုတ်းၶမ်ဝႆႉၸွမ်းၼႂ်းပွၵ်ႉၼႂ်းယွမ်ႇၼၼ်ႉ ထုၵ်ႇလီႁဵတ်းတေႃႈၼမ်ႉႁိုဝ်ဢမ်ႇၼၼ် ႁွင်ႈမိူင်ဢၼ်ၼမ်ႉဝူၺ်ႇႁၢင်ႈလေႃႈလႆဢွၵ်ႇၵႂႃႇလီလီ ၸင်ႇႁႄႉၵင်ႈလႆႈတၢင်းပဵၼ်ၵူႈသႅၼ်းသႅၼ်းၼႆ ၽူႈႁဵၼ်းၾၢႆႇမေႃယႃၵေႃႉၼိုင်ႈ လၢတ်ႈၼႄဝႆႉၼင်ႇၼႆ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၶွမ်ႇပၼီႇမႅတ်ႉတႃႇဝႃႉ လႆႈငိုၼ်းၶဝ်ႈတီႈၶူဝ်းသၼႃး ၾဵတ်ႉသ်ပုၵ်ႉ ႁူဝ်ပီၼႆႉ သီႇမိုၼ်ႇလၢၼ်ႉတေႃႇလႃႇ။ တွၼ်ႈဝၼ်းတူၵ်း မိူင်းၵလႃး ဢိၼ်းတီးယႃး တၢင်းပဵၼ်ဢွၵ်းဢေႃၵႆႇ ၽႄႈလၢမ်း ၵူၼ်းတၢႆမွၵ်ႈ 60 ၵေႃႉ။ ၼႂ်းၶၢဝ်းတၢင်း 50 ဝၼ်း ပလိၵ်ႈထႆး တီႉလႄႇႁႅင်းၵၢၼ် ၵူၼ်းမိူင်းမၢၼ်ႈ ဢမ်ႇမီးဝတ်းဝႆႉသင် သႅၼ်ပၢႆ။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်ႇမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းတႆးႁဝ်းၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။